ၽူႈတႅပ်းၶၢတ်ႇပႅတ်ႈလႆႈ သမ်ႇယေႃးၸၼ်သၢမ်ၶေႃႈ လႄႈ ၵၢမ်ႇဢၼ်တေၸုင်ၸၼ်ၵႂႃႇၸူးဢပႄႇၼၼ်ႉ ႁွင်ႉဝႃႈ သေႃးတႃႇပၼ်ႇ။ ၸဝ်ႈၶဝ်ဢိူၺ်း ၸဝ်ႈဢၼ်ပႆႇတိုတ်းပႅတ်ႈလႆႈ ထမ်းတြႃးႁူၵ်းယိူင်ႈၼၼ်ႉ ပႆႇၵိုင်ႇဝႃႈ ပဵၼ်ၽူႈမီးတိတ်ႉထိသမ်ႇပတႃႇၸႅင်ႈလႅင်း ပဵၼ်သေႃးတႃႇပၼ်ႇၼႆၼၼ်ႉယဝ်ႉ။ ထမ်းတြႃးႁူၵ်းယိူင်ႈ ဢၼ်ပႆႇတိုတ်းပႅတ်ႈလႆႈ ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ပဵၼ်ထမ်းတြႃးႁူၵ်းယိူင်ႈၸိူဝ်းၼႆႉယဝ်ႉ။ ၼိုင်ႈ ဢမ်ႇတိုတ်းပႅတ်ႈလႆႈ သၵ်ႉၵႃႇယတိတ်ႉထိ လွင်ႈႁၼ်ၽိတ်းဝႃႈ ၶၼ်ႇထႃႇႁႃႈႁူဝ်ၼႆႉ ပဵၼ်တူဝ်တူၼ်။ သွင် ဢမ်ႇတိုတ်းပႅတ်ႈလႆႈ ဝိၸိၵိတ်ႉသႃႇ လွင်ႈထၢင်ႇထိူမ်ၶမ်ၸႂ် တီႈၼႂ်းၶေႃႈတိုဝ်းၵမ်ထမ်းတြႃး။ သၢမ် ဢမ်ႇတိုတ်းပႅတ်ႈလႆႈ သီႇလပတပရႃႇမသ လွင်ႈယိပ်းၵမ်လုပ်ႈၵမ်းသိၼ် လႄႈ ၶေႃႈတိုဝ်းၵမ်ၽိတ်းယိူင်းမၢႆတႄႉမၼ်း။ သီႇ ဢမ်ႇတိုတ်းပႅတ်ႈလႆႈ ဢပႃႇယၵမၼိယရႃႇၵ ရႃႇၵဢၼ်တေၸုင်ၸၼ်ၵႂႃႇၸူးဢပႄႇ။ ႁႃႈ ဢမ်ႇတိုတ်းပႅတ်ႈလႆႈ ဢပႃႇယၵမၼိယတေႃးသ တေႃးသဢၼ်တေၸုင်ၸၼ်ၵႂႃႇၸူးဢပႄႇ။ ႁူၵ်း ဢမ်ႇတိုတ်းပႅတ်ႈလႆႈ ဢပႃႇယၵမၼိယမေႃးႁ မေႃးႁဢၼ်တေၸုင်ၸၼ်ၵႂႃႇၸူးဢပႄႇ။ ၸဝ်ႈၶဝ်ဢိူၺ်း ၸဝ်ႈဢၼ်ပႆႇတိုတ်းပႅတ်ႈလႆႈ ထမ်းတြႃးႁူၵ်းယိူင်ႈၼႆႉၼၼ်ႉယဝ်ႉ ဢၼ်ဝႃႈပႆႇၵိုင်ႇပဵၼ်ၽူႈမီးတိတ်ႉထိသမ်ႇပတႃႇၸႅင်ႈလႅင်း ပဵၼ်သေႃးတႃႇပၼ်ႇၼႆၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ၸဝ်ႈလႂ်တိုတ်းပႅတ်ႈလႆႈ ထမ်းတြႃးႁူၵ်းယိူင်ႈၸိူဝ်းၼႆႉယဝ်ႉၸိုင် ၵိုင်ႇဝႃႈပဵၼ်ၽူႈမီးတိတ်ႉထိသမ်ႇပတႃႇၸႅင်ႈလႅင်း ပဵၼ်သေႃးတႃႇပၼ်ႇယဝ်ႉၼႆၼၼ်ႉယဝ်ႉ။ ထမ်းတြႃးႁူၵ်းယိူင်ႈ ဢၼ်တိုတ်းပႅတ်ႈလႆႈယဝ်ႉ ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ပဵၼ်ထမ်းတြႃးႁူၵ်းယိူင်ႈၸိူဝ်းၼႆႉယဝ်ႉ။ ၼိုင်ႈ တိုတ်းပႅတ်ႈလႆႈ သၵ်ႉၵႃႇယတိတ်ႉထိ လွင်ႈႁၼ်ၽိတ်းဝႃႈ ၶၼ်ႇထႃႇႁႃႈႁူဝ်ၼႆႉ ပဵၼ်တူဝ်တူၼ်။ သွင် တိုတ်းပႅတ်ႈလႆႈ ဝိၸိၵိတ်ႉသႃႇ လွင်ႈထၢင်ႇထိူမ်ၶမ်ၸႂ် တီႈၼႂ်းၶေႃႈတိုဝ်းၵမ်ထမ်းတြႃး။ သၢမ် တိုတ်းပႅတ်ႈလႆႈ သီႇလပတပရႃႇမသ လွင်ႈယိပ်းၵမ်လုပ်ႈၵမ်းသိၼ် လႄႈ ၶေႃႈတိုဝ်းၵမ်ၽိတ်းယိူင်းမၢႆတႄႉမၼ်း။ သီႇ တိုတ်းပႅတ်ႈလႆႈ ဢပႃႇယၵမၼိယရႃႇၵ ရႃႇၵဢၼ်တေၸုင်ၸၼ်ၵႂႃႇၸူးဢပႄႇ။ ႁႃႈ တိုတ်းပႅတ်ႈလႆႈ ဢပႃႇယၵမၼိယတေႃးသ တေႃးသဢၼ်တေၸုင်ၸၼ်ၵႂႃႇၸူးဢပႄႇ။ ႁူၵ်း တိုတ်းပႅတ်ႈလႆႈ ဢပႃႇယၵမၼိယမေႃးႁ မေႃးႁဢၼ်တေၸုင်ၸၼ်ၵႂႃႇၸူးဢပႄႇ။ ၸဝ်ႈၶဝ်ဢိူၺ်း ၸဝ်ႈလႂ်တိုတ်းပႅတ်ႈလႆႈ ထမ်းတြႃးႁူၵ်းယိူင်ႈၸိူဝ်းၼႆႉယဝ်ႉၸိုင် ၵိုင်ႇဝႃႈပဵၼ်ၽူႈမီးတိတ်ႉထိသမ်ႇပတႃႇၸႅင်ႈလႅင်း ပဵၼ်သေႃးတႃႇပၼ်ႇယဝ်ႉၼႆၼၼ်ႉယဝ်ႉ။ သေႃးတႃႇပၼ်ႇ ပဵၼ်ၽူႈမီးၺၢၼ်ႇ ယၢင်ႇႁူႉထိုင်ငဝ်ႈငႃႇ ဢၼ်ႁဵတ်းႁႂ်ႈလူၵ်ႈလေႃးၵၵိူတ်ႇၶိုၼ်ႈလႄႈ လပ်းမွတ်ႇၵႂႃႇ။ ၸဝ်ႈၶဝ်ဢိူၺ်း ဢရိယႃႇသႃႇဝၵ ၽူႈလႆႈထွမ်ႇငိၼ်းယဝ်ႉၼၼ်ႉ တၵ်းတေဢမ်ႇမီးလွင်ႈထၢင်ႇထိူမ် ၶွင်ႉၶမ်ၸႂ်ၼင်ႇၼႆဝႃႈ ၵွပ်ႈဢၼ်လႂ်မီးမႃးလႄႈ ဢၼ်ၼႆႉၸင်ႇမီးမႃးၼေႃ။ ၵွပ်ႈဢၼ်လႂ်ၵိူတ်ႇၶိုၼ်ႈမႃးလႄႈ ဢၼ်ၼႆႉၸင်ႇၵိူတ်ႇၶိုၼ်ႈမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ ၼႃႇမရူႇပၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ သလယတၼၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ ၽတ်ႉသၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ ဝေႇတၼႃႇၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ တၼ်ႇႁႃႇၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ ဢုပႃႇတၢၼ်ႇၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ ၽဝၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ ၸႃႇတိၸင်ႇမီးမႃးၼေႃ။ ၵွပ်ႈဢၼ်လႂ်မီးမႃးလႄႈ ၸရႃႇမရၼၸင်ႇမီးမႃးၼေႃ ၼင်ႇၼႆ။ ၸဝ်ႈၶဝ်ဢိူၺ်း တီႈတႄႉမၼ်း ဢရိယႃႇသႃႇဝၵ ၽူႈလႆႈထွမ်ႇငိၼ်းယဝ်ႉၼၼ်ႉ ဢမ်ႇတၢပ်ႈယုမ်ႇပိူၼ်ႈလၢတ်ႈသေ တၵ်းမီးၺၢၼ်ႇယၢင်ႇႁူႉထိုင်လွင်ႈၸိူဝ်းၼႆႉဝႃႈ ၵွပ်ႈဢၼ်ၼႆႉမီးမႃးလႄႈ ဢၼ်ၼႆႉၸင်ႇမီးမႃးယဝ်ႉၼေႃ။ ၵွပ်ႈဢၼ်ၼႆႉၵိူတ်ႇၶိုၼ်ႈမႃးလႄႈ ဢၼ်ၼႆႉၸင်ႇၵိူတ်ႇၶိုၼ်ႈမႃးယဝ်ႉၼေႃ။ ၵွပ်ႈဝိၺၢၼ်ႇမီးမႃးလႄႈ ၼႃႇမရူႇပၸင်ႇမီးမႃးၼေႃ။ ၵွပ်ႈၼႃႇမရူႇပမီးမႃးလႄႈ သလယတၼၸင်ႇမီးမႃးၼေႃ။ ၵွပ်ႈသလယတၼမီးမႃးလႄႈ ၽတ်ႉသၸင်ႇမီးမႃးယဝ်ႉၼေႃ။ ၵွပ်ႈၽတ်ႉသမီးမႃးယဝ်ႉလႄႈ ဝေႇတၼႃႇၸင်ႇမီးမႃးယဝ်ႉၼေႃ။ ၵွပ်ႈဝေႇတၼႃႇမီးမႃးယဝ်ႉလႄႈ တၼ်ႇႁႃႇၸင်ႇမီးမႃးယဝ်ႉၼေႃ။ ၵွပ်ႈတၼ်ႇႁႃႇမီးမႃးလႄႈ ဢုပႃႇတၢၼ်ႇၸင်ႇမီးမႃးယဝ်ႉၼေႃ။ ၵွပ်ႈဢုပႃႇတၢၼ်ႇမီးမႃးလႄႈ ၽဝၸင်ႇမီးမႃးယဝ်ႉၼေႃ။ ၵွပ်ႈၽဝမီးမႃးလႄႈ ၸႃႇတိၸင်ႇမီးမႃးယဝ်ႉၼေႃ။ ၵွပ်ႈၸႃႇတိမီးမႃးလႄႈ ၸရႃႇမရၼၸင်ႇမီးမႃးယဝ်ႉၼေႃ ၼင်ႇၼႆ။ ဢရိယသႃႇဝၵၼၼ်ႉ တၵ်းႁူႉႁၼ်ၸႅင်ႈလႅင်းၼင်ႇၼႆဝႃႈ လူၵ်ႈလေႃးၵၼႆႉ ၵိူတ်ႇၶိုၼ်ႈပဵၼ်မႃး ၸွမ်းၼင်ႇပိူင်ပဵၼ်မၼ်းၼင်ႇၼႆယဝ်ႉ ၼင်ႇၼႆ။ ၸဝ်ႈၶဝ်ဢိူၺ်း ဢရိယသႃႇဝၵ ၽူႈလႆႈထွမ်ႇငိၼ်းယဝ်ႉၼၼ်ႉ တၵ်းဢမ်ႇမီးၸႂ်ထၢင်ႇထိူမ်ၶွင်ႉၶမ်ၸႂ်ၼင်ႇၼႆဝႃႈ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ဢၼ်ၼႆႉၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်လပ်းမွတ်ႇၵႂႃႇလႄႈ ဢၼ်ၼႆႉၸင်ႇလပ်းမွတ်ႇၵႂႃႇၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ၼႃႇမရူႇပၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ သလယတၼၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ၽတ်ႉသၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ဝေႇတၼႃႇၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ တၼ်ႇႁႃႇၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ဢုပႃႇတၢၼ်ႇၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ၽဝၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ၸႃႇတိၸင်ႇဢမ်ႇမီးမႃးၼေႃ။ ၵွပ်ႈဢၼ်လႂ်ဢမ်ႇမီးမႃးလႄႈ ၸရႃႇမရၼၸင်ႇဢမ်ႇမီးမႃးၼေႃ ၼင်ႇၼႆ။ ၸဝ်ႈၶဝ်ဢိူၺ်း တီႈတႄႉမၼ်း ဢရိယသႃႇဝၵ ၽူႈလႆႈထွမ်ႇငိၼ်းယဝ်ႉၼၼ်ႉ ဢမ်ႇတၢပ်ႈယုမ်ႇပိူၼ်ႈလၢတ်ႈသေ တၵ်းမီးၺၢၼ်ႇယၢင်ႇႁူႉထိုင်လွင်ႈၸိူဝ်းၼႆႉဝႃႈ ၵွပ်ႈဢၼ်ၼႆႉဢမ်ႇမီးမႃးလႄႈ ဢၼ်ၼႆႉၸင်ႇဢမ်ႇမီးမႃးယဝ်ႉ။ ၵွပ်ႈဢၼ်ၼႆႉလပ်းမွတ်ႇၵႂႃႇလႄႈ ဢၼ်ၼႆႉၸင်ႇလပ်းမွတ်ႇၵႂႃႇယဝ်ႉၼေႃ။ ၵွပ်ႈဢမ်ႇမီးဝိၺၢၼ်ႇယဝ်ႉလႄႈ ၼႃႇမရူႇပၸင်ႇဢမ်ႇမီးမႃးၼေႃ။ ၵွပ်ႈဢမ်ႇမီးၼႃႇမရူႇပယဝ်ႉလႄႈ သလယတၼၸင်ႇဢမ်ႇမီးမႃးၼေႃ။ ၵွပ်ႈဢမ်ႇမီးသလယတၼယဝ်ႉလႄႈ ၽတ်ႉသၸင်ႇဢမ်ႇမီးမႃးယဝ်ႉၼေႃ။ ၵွပ်ႈဢမ်ႇမီးၽတ်ႉသယဝ်ႉလႄႈ ဝေႇတၼႃႇၸင်ႇဢမ်ႇမီးမႃးယဝ်ႉၼေႃ။ ၵွပ်ႈဢမ်ႇမီးဝေႇတၼႃႇယဝ်ႉလႄႈ တၼ်ႇႁႃႇၸင်ႇဢမ်ႇမီးမႃးယဝ်ႉၼေႃ။ ၵွပ်ႈဢမ်ႇမီးတၼ်ႇႁႃႇယဝ်ႉလႄႈ ဢုပႃႇတၢၼ်ႇၸင်ႇဢမ်ႇမီးမႃးယဝ်ႉၼေႃ။ ၵွပ်ႈဢမ်ႇမီးဢုပႃႇတၢၼ်ႇယဝ်ႉလႄႈ ၽဝၸင်ႇဢမ်ႇမီးမႃးယဝ်ႉၼေႃ။ ၵွပ်ႈဢမ်ႇမီးၽဝယဝ်ႉလႄႈ ၸႃႇတိၸင်ႇဢမ်ႇမီးမႃးယဝ်ႉၼေႃ။ ၵွပ်ႈဢမ်ႇမီးၸႃႇတိယဝ်ႉလႄႈ ၸရႃႇမရၼဢမ်ႇမီးမႃးယဝ်ႉၼေႃ ၼင်ႇၼႆ။ ၸဝ်ႈၶဝ်ဢိူၺ်း ဢရိယသႃႇဝၵ တၵ်းႁူႉႁၼ်ၸႅင်ႈလႅင်းၼင်ႇၼႆဝႃႈ လူၵ်ႈလေႃးၵၼႆႉ လပ်းမွတ်ႇၵႂႃႇ ၸွမ်းၼင်ႇပိူင်ပဵၼ်မၼ်းၼင်ႇၼႆယဝ်ႉ ၼင်ႇၼႆ။ ၸဝ်ႈၶဝ်ဢိူၺ်း မိူဝ်ႈလႂ်လႄႈ ဢရိယသႃႇဝၵၼၼ်ႉ မႃးႁူႉႁၼ်ၸႅင်ႈလႅင်းထိုင်ငဝ်ႈငႃႇ လွင်ႈလူၵ်ႈလေႃးၵ ဢၼ်ၵိူတ်ႇပဵၼ်မီးမႃးလႄႈ လွင်ႈလူၵ်ႈလေႃးၵ လပ်းမွတ်ႇၵႂႃႇ ၸွမ်းၼင်ႇပိူင်ပဵၼ်တႄႉမၼ်းၼင်ႇၼႆၸိုင် မိူဝ်ႈၼၼ်ႉ ႁဝ်းႁွင်ႉဢရိယသႃႇဝၵၼၼ်ႉဝႃႈ ပဵၼ်ၽူႈမီးတိတ်ႉထိတဵမ်ထူၼ်ႈယဝ်ႉ၊ ပဵၼ်ၽူႈမီးတတ်ႉသၼတဵမ်ထူၼ်ႈၼင်ႇၼႆၽွင်ႈ၊ ပဵၼ်ၽူႈမႃးထိုင်သထႃႇထမ်းတြႃးၼႆႉယဝ်ႉၼင်ႇၼႆၽွင်ႈ၊ ပဵၼ်ၽူႈႁၼ်သတ်ႉထမ်ႇမတြႃးၼႆႉယဝ်ႉၼင်ႇၼႆၽွင်ႈ၊ ပဵၼ်ၽူႈမီးၺၢၼ်ႇဢၼ်ပဵၼ်သေႇၶၼင်ႇၼႆၽွင်ႈ၊ ပဵၼ်ၽူႈမီးဝိၸ်ႉၸႃႇဢၼ်ပဵၼ်သေႇၶၼင်ႇၼႆၽွင်ႈ၊ ပဵၼ်ၽူႈထိုင်သၢႆၵေးထမ်းတြႃးယဝ်ႉၼင်ႇၼႆၽွင်ႈ၊ ပဵၼ်ၽူႈမုၼ်မျၢတ်ႈမီးပိၺ်ႇၺႃႇ ၶိူင်ႈယႃႉပႅတ်ႈၵိလေႇသႃႇၼင်ႇၼႆၽွင်ႈ၊ ပဵၼ်ၽူႈယူႇဢိူမ်ႈၽၵ်းတူဢမတၼင်ႇၼႆၽွင်ႈၼၼ်ႉယဝ်ႉ။